ဢေႃႈၶႃႈ မိူဝ်ႈၼႆႉၵေႃႈ တေဢွၼ်ၵူႈၵေႃႉမႃးတူၺ်း သိုၵ်းၶမဵၼ်ထႅမ်ႁႅင်းသိုၵ်းၼႆၶႃႈၼႃႈ။ ၶိူင်ႈၵွင်ႈၵၢင်ႇထႅင်ႈတင်းၼမ်ၼႆၶႃႈၼေႃႈ။ ၸွမ်းသဵၼ်ႈတႃႈသၢႆတၢင်းၼႆႉၶႃႈၼႃႈ။ မၢၵ်ႇဢၼ်ၼႆႉၵေႃႈ တေပဵၼ်မၢၵ်ႇ PHL 03 ၼႆၼႃႈၶႃႈၼႃႈ။ သိုၵ်းထႆးၵေႃႈ ၶႂ်ႈၵူဝ်ၵူဝ်ဝႆႉၶႃႈၼေႃႈ၊ ၵွပ်ႈပိူဝ်ႈဝႃႈ ႁႅင်းမၼ်းယႂ်ႇ ႁႅင်းမၼ်းလူင်ၼႆၶႃႈၼႃႈ။ ၼိုင်ႈလုၵ်ႈၼႆႉ ပေႃးဝႃႈပွႆႇၵႂႃႇၼႆႉ တၢင်းတႅၵ်ႇ တၢင်းၽူင်ႉၵႆမၼ်းၼႆႉ ပဵင်းၵႂၢင်ႈပူႇလူင်ႁူၵ်းပၢင်ၶႃႈဝႃႈ၊ တၢင်းၵႂၢင်ႈမၼ်းၶႃႈၼႃႈ မၢၵ်ႇၼိုင်ႈလုၵ်ႈၼၼ်ႉၼေႃႈ။ တႄႇဢၼ်ၼႆႉတႄႉ တီႈႁၼ်ၼႆႉတႄႉ ဢမ်ႇၸႂ်ႈၶႃႈၼေႃႈ၊ တေပဵၼ်သိုၵ်းထႆးၵႂႃႇပွႆႇ တီႈတိုၵ်းၵႃႇသီႇၼူဝ်ႇ တီႈမိူင်းၵမ်ႇပူးၶျႃးၼႆၶႃႈၼႃႈ။ ၵေႃႈသိုၵ်းထႆးၶဝ်ၵေႃႈ ပေႃးၸပ်းတႃတူၺ်းၶႃႈၼေႃႈ၊ ၵေႃႈမၢၵ်ႇလူင်ဢၼ်ၼႆႉၶႃႈၼႃႈ။ ယဝ်ႉၵေႃႈ ဢမ်ႇၸႂ်ႈမီးလမ်းလဵဝ်ၶႃႈၼေႃႈ၊ မီးလၢႆလၢႆလမ်းၼႆၶႃႈၼႃႈ။ တီႈဢေႇသုတ်းၵေႃႈ ပရမၢၼ်းႁူၵ်းလမ်း ၸဵတ်းလမ်းၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ သိုၵ်းတႆးၸပ်းတႃပႂ်ႉတူၺ်းၼႆၶႃႈၼႃႈ။ ယဝ်ႉၵေႃႈ ပၢင်တိုၵ်းၵေႃႈ ဢမ်ႇပႆႇယဝ်ႉၶႃႈၼေႃႈ၊ တိုၵ်းၵၼ်မႃး 5 6 7 ဝၼ်းယဝ်ႉၵေႃႈ သိုၵ်းထႆးၵေႃႈ ယိုတ်းလႆႈလၢႆလၢႆတီႈၶႃႈၼႃႈ။ သိုၵ်းၵမ်ႇပူးၶျႃး ဢမ်ႇၼၼ်ၵေႃႈ သိုၵ်းၶမဵၼ်ၵေႃႈ တေဢမ်ႇႁၢၼ်ႉၸႂ်ၶႃႈၼေႃႈ၊ ဢဝ်မၢၵ်ႇလူင်ဢၼ်ၼၼ်ႉ ၶဝ်ႈမႃးၼႂ်းပိုၼ်ႉတီႈၼႆၶႃႈၼႃႈ၊ တႃႇတေမႃးယိုဝ်းၶႃႈၼေႃႈ။ ပေႃးဝႃႈ ဢမ်ႇႁၢမ်ႈၸႂ်လႆႈတႄႉ ဢႅပ်ႇတေယိုဝ်းတႄႉၶႃႈၼႃႈ။ သင်ဝႃႈယိုဝ်းတႄႉၼႆၵေႃႈ သိုၵ်းထႆးၵေႃႈ တေယိုဝ်းဢွၼ်တၢင်းၶႃႈဝႃႈ၊ သိုၵ်းထႆးတေယိုဝ်းဢွၼ်တၢင်း။ ယဝ်ႉၵေႃႈ သင်ဝႃႈမၼ်းၶဝ်ႈမႃးလိုၵ်ႉႁႅင်းၼႃႇၼႆၵေႃႈ မိူၼ်ၸိူင်ႉဝႃႈ ၸွမ်းပၢင်တိုၵ်းၵၼ် ၸွမ်းလႅၼ်လိၼ်ၼႆႉ ႁၢင်ႇၵၼ်မွၵ်ႈ 4-5 လၵ်း 5-6 လၵ်း ႁိုဝ် ၸိူင်ႉၼၼ်ၶႃႈၼႃႈ။ ပေႃးဝႃႈယိုဝ်းပူၼ်ႉမႃးသေၼၼ်ႉၵေႃႈ သိုၵ်းထႆးၵေႃႈ ဢႅပ်ႇတေၶဝ်ႈၵႂႃႇတိုၵ်းထိုင်ၼႂ်းၽၼွမ်းပဵၼ်းၶဝ်ဢႃႈ တီႈႁုၼ်းသဵၼ်းယူႇၼၼ်ႉၼေႃႈ။ ၼႆၶႃႈၼႃႈ။ လွင်ႈမၼ်းၵေႃႈ တေႁၢဝ်ႈႁႅင်းလိူဝ်ၵဝ်ႇႁႃႉ ဢမ်ႇၼၼ်ၵေႃႈ တေပဵၼ်ၸိူင်ႉႁိုဝ်မႃးၼႆၶႃႈၼႃႈ။ ႁဝ်းပဵၼ်ႁႅင်းၵၢၼ်ယၢၼ်မိူင်း ႁဝ်းၵေႃႈ ထုၵ်ႇလီႁူႉ ထုၵ်ႇလီတူၺ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈ မီးလွင်ႈတုမ်ႉတိူဝ်ႉတင်းႁဝ်းၽွင်ႈယူႇၼႆၶႃႈၼႃႈ။ သင်ဝႃႈဝၢႆးၼႆႉမႃး မိူင်းႁဝ်းပဵၼ်ၸိူင်ႉၼႆလူး ႁဝ်းတေလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆၶႃႈၼႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၵူၼ်းႁဵတ်းၵၢၼ်ႁႅင်းၵၢၼ်ၵမ်ႇပူးၶျႃးၼႆႉ ဢွၼ်ၵၼ်မိူဝ်းႁိူၼ်းၼႆႉ ပေႃးၶႂ်ႈပၢၵ်ႇၼႆႉ ပေႃးၶႂ်ႈ 80-90% ၼႃႈၶႃႈၼႃႈ လိူဝ်ဢိတ်းၼႆႉၶႃႈၼေႃႈ ဢမ်ႇပေႃးၵိုတ်းၼမ်ၶႃႈၼႃႈ။ ၼႆၶႃႈ သိုၵ်းထႆးၵေႃႈ ၵႂႃႇယိုတ်းလႆႈလၢႆလၢႆတီႈ လၢႆလၢႆတၢင်းၼႆၶႃႈၼႃႈ။ ဢၼ်ၼႆႉၶႃႈၼေႃႈ ၶၢဝ်ႇၸမ်တူဝ်ႁဝ်းၼႆၶႃႈၼႃႈ ဢၼ်ႁဝ်းထုၵ်ႇလီႁူႉ ထုၵ်ႇလီတူၺ်းၼႆၶႃႈၼေႃႈ။ ၵေႃႈဢၼ်ၼႆႉၶႃႈ တေပဵၼ်သိုၵ်းထႆးၶဝ်ၵႂႃႇသိမ်း တီႈယူႇသိုၵ်းၵမ်ႇပူးၶျႃး တီႈပရႃသၢတ်ႇတႃၶႂၢႆးၼႆၶႃႈၼႃႈ။ တွၼ်ႈတႃႇတေၶဝ်ႈၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ သိုၵ်းၵမ်ႇပူးၶျႃးၶဝ်ၼႆႉ ၶဝ်မီးပိုၼ်ႉတီႈ ၶဝ်မီးလုၵ်းမီးလုမ်ဝႆႉယဝ်ႉၶႃႈၼေႃႈ။ သိုၵ်းထႆးသမ်ႉ တေလႆႈၵၢၼ်းသေ ၶဝ်ႈၵႂႃႇတိုၵ်းၼၼ်ႉၶႃႈၼႃႈ။ ဢမ်ႇၼၼ်ၵေႃႈ ၸႂ်ႉႁိူဝ်းမိၼ်တိုၵ်းၵွၼ်ႇ ယဝ်ႉၵေႃႈ ၸႂ်ႉၵူၼ်းၶဝ်ႈၵႂႃႇၸွမ်းတၢင်းလင် ၸိူင်ႉၼႆၶႃႈၼေႃႈ။ ၼႆၶႃႈ ႁဝ်းၵေႃႈ ထုၵ်ႇလီႁူႉ ထုၵ်ႇလီတူၺ်းၸွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းႁူႉႁွပ်ႈတူဝ်ႁဝ်းၼၼ်ႉၶႃႈၼေႃႈ လွၵ်းလၢႆးဢဝ်တူဝ်လွတ်ႈ လွၵ်းလၢႆးၶဝ်ႈပၢင်တိုၵ်း လွၵ်းလၢႆးႁၢင်ႈႁႅၼ်းသိုၵ်း ၸိူင်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်သိုၵ်းထႆး တီႈပရႃသၢတ်ႇတႃၶႂၢႆးၼႆၶႃႈၼႃႈ တေပုၵ်းၸွမ်ပိဝ် ဝႃႈသိမ်းလႆႈယဝ်ႉ ၸိူင်ႉၼၼ်ၶႃႈၼေႃႈ။ သိုၵ်းၵမ်ႇပူးၶျႃးၵေႃႈ ဢမ်ႇယွမ်းငၢႆႈငၢႆႈၶႃႈၼႃႈ၊ ယူႇၵႆၵႆ ယူႇတၢင်းၼွၵ်ႈသေ ယဝ်ႉၵေႃႈ ဢဝ်မၢၵ်ႇလူင်ပွႆႇၶဝ်ႈမႃး ၸိူင်ႉၼၼ်ၶႃႈၼႃႈ။ ထွႆယဝ်ႉၵေႃႈ ဢမ်ႇယွမ်းသုမ်းၼၼ်ႉၶႃႈၼႃႈ။ ထွႆၵႂႃႇယဝ်ႉၵေႃႈ ပၼ်သိုၵ်းထႆးၶဝ်ႈမႃး၊ သိုၵ်းထႆးၶဝ်ႈမႃးယဝ်ႉၵေႃႈ ၶဝ်ၵေႃႈဢဝ်မၢၵ်ႇၶဝ် ယိုဝ်းၶဝ်ႈမႃးထႅင်ႈႁႂ်ႈၼႆၶႃႈၼေႃႈ။ ၵေႃႈၼႆၶႃႈ တိုၵ်းၵၼ်တႃႇတေလႆႈတီႈၼႆႈၼႆႉ ၸႂ်ႉၶၢဝ်းတၢင်းယူႇ 7-8 ဝၼ်းၶႃႈၼႃႈ တီႈၶဝ်ယိုဝ်းၵၼ်မႃးၼႆႉၶႃႈၼေႃႈ။ သိုၵ်းထႆးၵေႃႈ လူႉသုမ်းၵႂႃႇ 11 12 ၵေႃႉၶႃႈၼေႃႈ။ ၼႆၶႃႈ တီႈၶဝ်ဢဝ်ႁိူဝ်းမိၼ်ပွႆႇဢွၼ်တၢင်းသေ ယဝ်ႉၵေႃႈ ဢဝ်သိုၵ်းမုတ်းၶဝ်ႈတၢင်းလင်ၼၼ်ႉၶႃႈၼေႃႈ၊ ၶဝ်ႈၸွမ်းၼၼ်ႉၶႃႈၼႃႈ။ ၵွပ်ႈပိူဝ်ႈဝႃႈ သင်မီးသိုၵ်းမုတ်းၼႆၵေႃႈ သိုၵ်း တေဢမ်ႇလႆႈဝႃႈ သိမ်းလႆႈၼႃႈတီႈၼၼ်ႉၶႃႈၼေႃႈ၊ သိမ်းလႆႈတီႈလိၼ်ၼၼ်ႉၶႃႈၼႃႈ။ ၵမ်ႈပႃႈၼမ်ၼႆႉ သိုၵ်းထႆးသိမ်းလႆႈ 80-90% ၶႃႈၼေႃႈ။ သိုၵ်းၶမဵၼ်ၵေႃႈ တေဢမ်ႇပေႃးၵိုတ်းၼမ်ၶႃႈၼႃႈ ၸွမ်းလႅၼ်လိၼ်ၼႆႉၼေႃႈ။ ၵမ်ႈၼမ်ၵေႃႈ တေၵိုတ်းဢိတ်းဢိတ်းဢွတ်းဢွတ်းလႆႈၶႃႈၼေႃႈ၊ တေပဵၼ်သႆႉသိုၵ်းၸိူင်ႉၼၼ်ၶႃႈၼႃႈ။ ၵေႃႈဢၼ်ၼႆႉၶႃႈ ယဝ်ႉၵေႃႈ တီႈမိူင်းၵမ်ႇပူးၶျႃးၼႆႉၵေႃႈ သိုၵ်းထႆးၵေႃႈ ပႂ်ႉတူၺ်းၸွမ်းယူႇၶႃႈၼႃႈ ဝႃႈတီႈလႂ်ပဵၼ်ဢွင်ႈတီႈလမ်ႇလွင်ႈၸိူင်ႉၼၼ်ၶႃႈၼေႃႈ။ သင်ဝႃႈၶဝ်ယိုဝ်းမႃးၼႆၶႃႈၼႃႈ ယဝ်ႉၵေႃႈ သိုၵ်းထႆးၵေႃႈ ၽွမ်ႉတီႈတေတွပ်ႇတူဝ်ႈၼႆၶႃႈၼႃႈ။ ဢမ်ႇဝႃႈတၢင်းႁိူဝ်းမိၼ်ၼႃႈ တၢင်းႁိူဝ်းၸိူင်ႉၼႆၶႃႈၼႃႈ တၢင်းႁိူဝ်းၵေႃႈ ယိုဝ်းၵၼ်ၼႃႈၶႃႈ ၸင်ႇဝတ်ႇတၢၵ်ႇၼႆၼၼ်ႉၶႃႈၼႃႈ တီႈဝၢၼ်ႈသၢမ်လင်ၼႆၼၼ်ႉၵေႃႈ ဢၼ်ၼၼ်ႉၵေႃႈ ႁၢမ်းၵၼ်ႁၢဝ်ႈႁႅင်းၼႆၶႃႈၼႃႈ။ တီႈၼၼ်ႈၵေႃႈ သိုၵ်းထႆးသိမ်းလႆႈယဝ်ႉၶႃႈၼေႃႈ ၼႆၶႃႈ။ ဢမ်ႇဝႃႈတၢင်းႁိူဝ်း တၢင်းလိၼ် တၢင်းၽႃႉၶႃႈၼေႃႈ သိုၵ်းထႆးၵေႃႈ ႁၢင်ႈႁႅၼ်းၽွမ်ႉ တႃႇတေတွပ်ႇတႅၼ်း ၽူႈၶႂၢၵ်ႈမိူင်းၼႆၶႃႈၼေႃႈ ၽူႈလုၵ်ႉလၢၼ်ႉၼႆၶႃႈၼေႃႈ ၵေႃႈၼႆၶႃႈၼႃႈ။ ထႆးၵေႃႈဝႃႈပဵၼ်ၶွင်ထႆး ၶမဵၼ်ၵေႃႈဝႃႈပဵၼ်ၶွင်ၶမဵၼ်ၶႃႈၼေႃႈ။ ယဝ်ႉၵေႃႈ တီႈမိူင်းၶမဵၼ်ၼႆၶႃႈၼႃႈ ယၢင်းတႃႉႁိုဝ် ၼူၵ်ႉဢီႈသင်ၵေႃႈဢမ်ႇႁူႉၶႃႈၼႃႈ တဵမ်ၵႂႃႇသဵင်ႈၶႃႈၼေႃႈ။ ဢမ်ႇၼၼ်ၵေႃႈ ၵူၼ်းတၢႆၼမ်ၼႃႇႁိုဝ် ဢမ်ႇၼၼ်ၵေႃႈ ပဵၼ်လွင်ႈဢမ်ႇလီလၢင်းသင်ႁွၼ်ၼႃႇၶႃႈၼႃႇၼေႃႈ လွင်ႈႁူၵ်ႉႁၢႆႉဢီႈသင်ၵေႃႈဢမ်ႇႁူႉၼႆၶႃႈၼႃႇ တီႈၵူၼ်းတၢႆၶဝ်ၼၼ်ႉၶႃႈၼေႃႈ ပဵၼ်ၼူၵ်ႉဢီႈသင်ၵေႃႈဢမ်ႇႁူႉ ၼူၵ်ႉယၢင်းတႃႉ ၼူၵ်ႉဢီႈသင်ၵေႃႈဢမ်ႇႁူႉၶႃႈၼႃႇ တဵမ်ၵႂႃႇသဵင်ႈ။ ၶမဵၼ်ၶဝ်ဝႃႈ ၼူၵ်ႉမႃးၸူမ်းၸွမ်း ၼူၵ်ႉမႃးမွင်ၸႂ်ၸွမ်းၶဝ်ဝႃႈ တႄႇမၢင်တီႈပိူၼ်ႈသမ်ႉဝႃႈ ပဵၼ်လၢင်းသင်ႁွၼ်တီႈဢမ်ႇလီ ပဵၼ်လွင်ႈတီႈဢမ်ႇလီၼႆၶႃႈၼေႃႈ။ မၼ်းၵေႃႈၵူဝ်ၵၼ်ၶႃႈၼႃႇ။ ဢမ်ႇၸႂ်ႈဝႃႈမီးၵႃႈတီႈၼႆႈၵူၺ်းၶႃႈၼေႃႈ တဵမ်ဝၢၼ်ႈတဵမ်မိူင်းၵႂႃႇသဵင်ႈၶႃႈၼႃႇ ၸွမ်းဝၢၼ်ႈၸွမ်းမိူင်းၶဝ်ၼၼ်ႉၵေႃႈမီးၼႆၼေႃႈ။ တူၺ်းၶႃႈလူး ၵူႈၵေႃႉႁၼ်ထိုင်ၸိူင်ႉႁိုဝ်ၶႃႈ လွင်ႈၼႆႉၶႃႈၼႃႇ ၸၢမ်းပၼ်တၢင်းႁၼ်ထိုင်တူၺ်းၶႃႈလူး။ ၶႃႈႁဝ်းၵေႃႈဢမ်ႇႁူႉတႄႉဝႃႈၶႃႈၼႃႇၼေႃႈ။ တိၵ်ႉၼႃႇ မိၵ်ႈသင်ဢမ်ႇႁူႉ။